မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေဢဝ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈပၢႆးယူႇလီ မႃးလၢတ်ႈၼႄၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပၢႆးယူႇလီၼၼ်ႉတႄႉၵေႃႈ ႁဝ်းၶႃႈႁဵတ်းလႆႈငၢႆႈငၢႆႈၼႆၶႃႈၼေႃႈ။ မၼ်းယူႇတီႈတူဝ်ႁဝ်းၶႃႈၼႆၶႃႈၼေႃႈ။ ၶၢဝ်းယၢမ်းတေႃႈလဵဝ်ၵေႃႈ ပဵၼ်ၶၢဝ်းၵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူင်းထႆးတႄႉၵေႃႈ ပႆႇၵတ်းၼႆၶႃႈၼေႃႈ။ မိူင်းတႆးႁဝ်းၶႃႈတႄႉၵေႃႈ ၵတ်းယဝ်ႉၼႆၶႃႈၼေႃႈ။ ၶၢဝ်းၶိင်ႇၵတ်းၶဝ်ႈမႃးၸိူင်ႉၼႆၼႆႉ ဢၼ်ႁဝ်းၶႃႈတေလႆႈၽၢင်ႉၵေႃႈ တေဢမ်ႇလႆႈပၼ်ႁူဝ်ႁဝ်းၶႃႈၼေႃႈ။ ၵေႃႈႁူဝ်ၶႃႈၼႆႉ တၢၵ်ႇၼမ်ႉၼၢႆးၼႆၶႃႈၼႃႇ။ တၢၵ်ႇၼမ်ႉၼၢႆးယဝ်ႉၵေႃႈ ႁဝ်းၶႃႈတေလႆႈဢွၵ်ႇဢဵၼ်ႁႅင်းပၼ်ၼႆၶႃႈၼေႃႈ။ ႁဝ်းၶႃႈတေလႆႈဢွၵ်ႇဢဵၼ်ႁႅင်းပၼ် ၼင်ႇႁိုဝ်ႁဝ်းၶႃႈတေတႅၵ်ႇၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈတေလႆႈၵိၼ်ပၼ် ဝီႇတႃႇမိၼ်ႇသီႇၼႆၶႃႈၼေႃႈ။ ၸိူင်ႉၼင်ႇဝႃႈ သူမ်ႈၼႆၶႃႈၼႃႇ၊ သူမ်ႈ ၵဵဝ်ႇၵပ်းသူမ်ႈ မၢၵ်ႇၸွၵ်းႁႃႉ မၢၵ်ႇဝၢၼ်ႁႃႉ ၸိူဝ်းၼႆႉၶႃႈၼေႃႈ။ ဢၼ်တီႈပဵၼ်ဢဵၼ်ပဵၼ်ႁႅင်း မၢၵ်ႇမႆႉမၢၵ်ႇတွၵ်ႇၼႆၶႃႈၼေႃႈ။ ယဝ်ႉၵေႃႈ ၼွၼ်းၼိူဝ်ႁိူဝ်ႉၼႆၶႃႈၼေႃႈ၊ ၼွၼ်းႁႂ်ႈဢိမ်ႇၼႆၶႃႈၼေႃႈ။ ယႃႇပေၼွၼ်းၼိုၵ်းၼႃႇပူၼ်ႉတီႈၼၼ်ႉၶႃႈၼေႃႈ။ ႁဝ်းၵေႃႈၼွၼ်းတၢၼ်ႇမႅၼ်ႈၶႃႈၼေႃႈ။ ပေႃးဢဝ်ၼႂ်းပပ်ႉလိၵ်ႈပပ်ႉလၢႆး ၼႂ်းလိၵ်ႈလၢႆးဝႃႈတႄႉၵေႃႈ ၵူၼ်းၼၼ်ႉၼႆႉ တီႈၵႄႇသုတ်း တေလႆႈၼွၼ်းပၼ် 6 ၸူဝ်ႈမူင်းၼႆၶႃႈၼေႃႈ။ ပေႃးၶႃႈဢမ်ႇၼွၼ်း 6 ၸူဝ်ႈမူင်းၼႆ ပၢႆးယူႇလီၶႃႈၵေႃႈ တေဢမ်ႇတဵမ်ထူၼ်ႈၼႆၶႃႈၼေႃႈ။ ႁဝ်းၶႃႈတိုၼ်ႇမႃးၵေႃႈႁူႉၶႃႈၼႃႇ။ ပေႃးၶႃႈၼွၼ်းဢေႇၼႆ မၼ်းၸင်ႇဝႃႈ ႁဝ်းၶႃႈၼွၼ်း 3 ၸူဝ်ႈမူင်းႁိုဝ် 4 ၸူဝ်ႈမူင်းႁိုဝ်ၼႆ ပေႃးဝႃႈႁဝ်းၶႃႈတိုၼ်ႇမႃးၼႆ ႁူဝ်ၶႃႈၼႆႉမဝ်းၼႆၶႃႈၼေႃႈ၊ ႁူဝ်မဝ်း ႁူဝ်ၶႆႈ တေပဵၼ်ၸိူင်ႉၼႆမႃးၶႃႈၼေႃႈ။ ဢၼ်ပဵၼ်လႆႈလႃးလႃးၵေႃႈ တီႈဢေႇသုတ်းမၼ်းၼႆ တေလႆႈၼွၼ်းပၼ် 6 ၸူဝ်ႈမူင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမီးၵၢၼ်ၼမ်ၼႃၼႆ တၼ်းၼႆ လႆႈလုၵ်ႉၸဝ်ႉၼႆ ၸိူင်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ လႆႈလုၵ်ႉၸဝ်ႉၶႃႈၼေႃႈ။ လႆႈလုၵ်ႉၸဝ်ႉၸိူင်ႉၼႆၵေႃႈ ပေႃးၵၢင်ဝၼ်းမႃးၼႆၵေႃႈ ႁႂ်ႈၼွၼ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ မွၵ်ႈၶိုင်ႈၸူဝ်ႈမူင်းႁႃႉ 15 ၼႃးထီးႁႃႉၼႆၵေႃႈ လီယူႇၼႆၶႃႈ။ မၼ်းၵေႃႈတေၸွႆႈ ၵႂႃႇၽိူမ်ႉထႅမ်ပၼ် တီႈဢၼ်ႁဝ်းၶႃႈဢမ်ႇလႆႈၼွၼ်းၵၢင်ၶိုၼ်းၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးၶႃႈဢမ်ႇလႆႈၼွၼ်းၵေႃႈ မၼ်းပၢင်ႇသႂ်ယဝ်ႉၵေႃႈ ၸႂ်ႁဝ်းၶႃႈၵေႃႈ ဢမ်ႇၵျွမ်ႇသိူဝ်းၼႆၶႃႈၼေႃႈ။ ႁဵတ်းသင်ၵေႃႈ မၼ်းထိူင်းၼႆၶႃႈၼေႃႈ။ ပေႃးၶႃႈလႆႈၼွၼ်းဢိမ်ႇ ပေႃးဝႃႈႁဝ်းၶႃႈ ၵႆႉၵႆႉဢွၵ်ႇဢဵၼ်ႁႅင်းပၼ်ၼႆၵေႃႈ ပၢႆးယူႇလီႁဝ်းၶႃႈၵေႃႈ တေတဵမ်ထူၼ်ႈၼႆၶႃႈၼေႃႈ။ တေႃႈလဵဝ်ၼႆႉသမ်ႉ ပဵၼ်ၽွင်းယၢမ်းၶဝ်ႈၶၢဝ်းၵတ်းၼႆ မၢင်တီႈၵေႃႈၵတ်း မၢင်တီႈၵေႃႈမႆႈ တေပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းတူဝ်ႁဝ်းၶႃႈၶႃႈၼေႃႈ ႁႅင်းၵမ်ႉတူဝ်ၶႃႈ လႅၵ်ႈလၢႆႈ မၼ်းၶိုတ်းတၼ်းၶႃႈၼႃႇ၊ မၼ်းတၼ်းၶိုတ်းမၼ်းၶႃႈၼေႃႈ၊ မၼ်းတၼ်းၶိုတ်းမၼ်းယဝ်ႉၵေႃႈ မၼ်းတေ မၢင်ပွၵ်ႈၵေႃႈ ၼႂ်းတူဝ်ၶႃႈတေ ၸိူင်ႉဝႃႈ ပပ်ႉဢမ်ႇတၼ်းၶႃႈၼေႃႈ၊ ၸိူင်ႉဝႃႈ လႅၵ်ႈလၢႆႈဢမ်ႇတၼ်းၸွမ်းၼႆၵေႃႈ မၢင်ပွၵ်ႈၵေႃႈ ၵႆႉၸၢင်ႈပဵၼ်ဝတ်း ႁူဝ်ၶိုၼ်ႈႁူဝ်ၶႆႈ ႁူဝ်မဝ်း ၵႆႉၸၢင်ႈၼၢဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တူဝ်ထူပ်းၶႃႈၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈပဵၼ်ဝတ်း ဢီႈဢီႈဢွတ်းဢွတ်းၶႃႈၼႃႇ မိူၼ်ၸိူင်ႉဝႃႈ ပေႃးၶႃႈပဵၼ်ဝတ်း တေပဵၼ်ဝတ်းၼႆ ၶူႈလင်ႁဝ်းၶႃႈၼႆႉ တေတၼ်မႃး ၼၼ်ႉၵေႃႈ ၶူႈလင်ႁဝ်းၶႃႈၼႆႉ တေႁိုၼ်းမႃးၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈၵေႃႈသိုဝ်ႉၵိၼ် ဝီႇတႃႇမိၼ်ႇသီႇၶႃႈၼေႃႈ။ ဢၼ်ၼၼ်ႉၵေႃႈ မၢၵ်ႇသူမ်ႈၶႃႈၼေႃႈ။ သိုဝ်ႉၵိၼ်ၼၼ်ႉၼႆၵေႃႈ တေႁၢႆလႆႈ တေႁၢႆၵႂႃႇယူႇၼႆၶႃႈ။ သင်ၸိူဝ်ႉဝႃႈ မၼ်းပဵၼ်ႁႅင်းၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ႁႅင်းၼႆၵေႃႈ ၸွင်ႇၵႆႉၵိၼ်ပၼ်ယႃဝတ်းၼၼ်ႉၶႃႈၼႃႇ။ ဢၼ်ၼႆႉ ပေႃးဝႃႈပဵၼ်မီးသၢႆငၢႆဝတ်းတၢၼ်ႇတၢၼ်ႇတႄႉၵေႃႈ ၶႃႈၵိၼ်ပၼ်ဝီႇတႃႇမိၼ်ႇသီႇ ၵိၼ်ပၼ်သူမ်ႈၶႃႈၼေႃႈ။ မၢၵ်ႇသူမ်ႈမၢၵ်ႇဝၢၼ်ၸိူဝ်းၼႆႉၶႃႈၼႃႇ မၢၵ်ႇၸွၵ်းၸိူဝ်းၼႆႉၶႃႈၼေႃႈ ၵေႃႈတေႁၢႆၼႆၶႃႈၼေႃႈ။ ၵမ်ႈၼမ်တႄႉ ပေႃးၶႃႈပဵၼ် ၸိူင်ႉဝႃႈ ၶႃႈတေပဵၼ်ဝတ်းၸိူဝ်းၼႆႉ ၼႆ ၶူႈလင်ၶႃႈၼႆႉ တေႁိုၼ်းႁိုၼ်းၶႃႈၼေႃႈ။ ဢၼ်ၼႆႉ တူဝ်ၶႃႈထူပ်းမႃးၶႃႈၼေႃႈ။ ယဝ်ႉၵေႃႈ ၶႃႈၵႆႉၵႂႃႇသိုဝ်ႉၵိၼ်ဝီႇတႃႇမိၼ်ႇသီႇၶႃႈၼေႃႈ။ ၶႃႈၵႆႉၵႂႃႇသိုဝ်ႉၵိၼ်ၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈၶႃႈတေပဵၼ်ဝတ်းၶႃႈၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ႁႅင်းၼႃႇတႄႉၵေႃႈ သိုဝ်ႉၵိၼ်ၵေႃႈ ဢမ်ႇႁၢႆၼႆၶႃႈၼေႃႈ။ ႁဝ်းၶႃႈၵေႃႈ လႆႈၵိၼ်ပၼ်ယႃၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေပေႃးၵိၼ်ၼမ်ႉၶႅင်ၼမ်ၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ် ပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇတေလုမ်းလႃး ႁႂ်ႈပၢႆးယူႇလီၶႃႈ တဵမ်ထူၼ်ႈ ၼႂ်းၶၢဝ်းၵတ်းၼႆၶႃႈၼေႃႈ။ ၶၢဝ်းၵတ်းမႃး ၶၢဝ်းမႆႈၶႃႈၼေႃႈ၊ ၶၢဝ်းၽူၼ် ၶၢဝ်းလႂ်ၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလႆႈလုမ်းလႃး ပၢႆးယူႇလီႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ။ ၸိူင်ႉၼင်ႇၵႂၢမ်းတႆးႁဝ်းၶႃႈဝႃႈဝႆႉ ၵွင်ငိုၼ်းတၢၼ်ႇလွၼ်ႁႆႈ ပေႃးၶႂ်ႈႁိုဝ်တေသိုဝ်ႉၼႆၶႃႈၼေႃႈ။ ပေႃးၶႃႈဢမ်ႇယူႇလီၵိၼ်ဝၢၼ်လႆႈ ငိုၼ်းၶမ်းႁဝ်းၶႃႈမီးၼမ်ၵေႃႈ ၸႂ်တေဢမ်ႇၵျေႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၼ်ၵၼ်လုမ်းလႃးပၢႆးယူႇလီၵၼ် ၼင်ႇၽႂ်မၼ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးတူၺ်း ပၼ်ႁႅင်းဝီႇတီႇဢူဝ်ႇၶႃႈၶႃႈၼေႃႈ။ မႂ်ႇသုင်ၶႃႈ။